လူင်ၶႃႈ မိူဝ်းလႆႈႁၼ်ပႃးၼႆၼၼ်ႉၶႃႈၼေႃႈ။ ယွၼ်းမဵတ်ႉတႃႇ ယႂ်ႇယႂ်ႇၼမ်ၼမ်ၼႆၶႃႈ။ ဢေႃႈ မႂ်ႇသုင်ၶႃႈ သဝၢတ်ႇတီႇၶႃႈ။ ႁူဝ်ၼႃးၶႃႈ ဝၢၼ်ႈၵုင်းၵျေႃႇၶႃႈ ဝဵင်းႁႅင်ၶႃႈ။ ယဝ်ႉၵေႃႈ မီးတၢင်းပၢင်ၵႂၢႆးၼႆ လႆႈႁဝ်းၶႃႈ တင်းၵမ်ႇမၵၢၼ် ႁပ်ႉတွၼ်ႈသူၸဝ်ႈယူႇၼႆ။ ၸုမ်းၼၼ်ႉၼႆ ဢဝ်သၢႆမၢႆသေ မႃးယိုၼ်ႈပၼ်တီႈႁဝ်းၶႃႈ ၵမ်ႇမၵၢၼ် ၽၢႆႇၵီႇလႃႇ ဢိတ်းၼိုင်ႈၼႆၶႃႈ။ ဢဝ်ပၼ်ဢဵၼ်ပၼ်ႁႅင်းသေၵမ်းၶႃႈ။ ဢေႃႈၶႃႈ ဢေႃႈ ပီႈၼွင်ႉၼႆႉ လႆႈမႃးလႆႈၶဝ်ႈၼႂ်းပၢင်ပွႆးႁဝ်း ၵူႈၵေႃႉၵူႈၵူၼ်းၼႆ တၢင်းၽၢႆႇသုမ်ႉမိုဝ်းၵေႃႈ ၽွမ်ႉယဝ်ႉၼႆ ၵူႈၵေႃႉႁႂ်ႈၶိုၼ်ႈၵႂႃႇၵိၼ်ၶဝ်ႈၼႆၶႃႈဢေႃႈ။ ဢွၼ်တၢင်းသုတ်းၼႆႉၵေႃႈ တေပဵၼ်ၸၢဝ်းၶိူဝ်းတႆးလႅင်ႁဝ်းၼႆၶႃႈၼေႃႈ။ ႁူင်းႁဵၼ်းႁဝ်းၶႃႈ ပီႈၼွင်ႉတႆးလႅင်ၵေႃႈ မီးၼႆၶႃႈၼေႃႈ လုၵ်ႈဢွၼ်ႇႁူင်းႁဵၼ်းႁဝ်းၶႃႈ သုၼ်ႇၼႄၵွၼ်ႇၵဵၼ်း ဝတ်ႉၾႃႉဝဵင်းဢိၼ်းၼႆၶႃႈၼေႃႈ။ ႁဝ်းၶႃႈမီးဝႆႉယူႇလၢႆလၢႆၸၢဝ်းၶိူဝ်းၼႆၶႃႈၼေႃႈ။ ႁဝ်းၶႃႈၵေႃႈ ဢမ်ႇလႆႈဢဝ်မႃးမူတ်း ဢဝ်မႃးယူႇ ၵဝ်ႈၸၢဝ်းၶိူဝ်းၼႆၶႃႈၼေႃႈ မိူဝ်ႈၼႆႉ မႃးၼေႃႈ ၵူႈၵေႃႉၼႆၶႃႈ။ သိုပ်ႇၵႂႃႇၼႆႉ ၼႆႉၵေႃႈ တေပဵၼ် ၸၢဝ်းၶိူဝ်းပီႈၼွင်ႉထႆးႁဝ်းၼႆၶႃႈၼေႃႈ။ ႁဝ်းၶႃႈလႆႈမႃး ဢဝ်မႃးၼႄတူဝ်ယၢင်ႇၼႆၶႃႈၼေႃႈ။ ဢၼ်လႂ်ႁၢင်ႈလီပိူၼ်ႈၼႆၵေႃႈ ႁဝ်းၵေႃႈလိူၵ်ႈမႃး ဢၼ်ႁၢင်ႈလီႁၢင်ႈလီၵွၼ်ႇၼႃႇၼေႃႈ။ ဢၼ်ၼႆႉၵေႃႈ တေပဵၼ်ပီႈၼွင်ႉၸၢဝ်းၶိူဝ်းလီႇသေႃးၼႆၶႃႈၼေႃႈ။ မီးယူႇလၢႆလၢႆၸၢဝ်းၶိူဝ်းၶႃႈ။ ၽႃႇသႃႇလႆႈၽိုၵ်းၵႂၢမ်းတႄႉတႄႉၼႆၶႃႈၼေႃႈ။ ပဵၼ်လႆႈမေႃၵႂၢမ်း ၵဝ်ႈၽႃႇသႃႇၼႆႉၵေႃႈ ၶူးၵေႃႈ မီးတၢင်းၵတ်ႉၶႅၼ်ႇတႄႉတႄႉၼႆၶႃႈၼေႃႈ လႆႈၽိုၵ်းသႃႇၼႃႇ။ ၼႆႉၵေႃႈ ပီႈၼွင်ႉတႆးလွႆၼႆၶႃႈၼေႃႈ။ လီတႄႉတႄႉၶႃႈၼေႃႈ ၵူႈၵေႃႉၵူႈၵေႃႉၼႃႇၶႃႈၼေႃႈ။ ၼႆႉၵေႃႈ တေပဵၼ်ပီႈၼွင်ႉၸၢဝ်းၶိူဝ်းပဢူဝ်းၼႆၶႃႈၼေႃႈ။ ပီႈၼွင်ႉၸၢဝ်းၶိူဝ်းပလၢင်ႇၼႃႇၶႃႈ။ ႁၢင်ႈလီတႄႉတႄႉၶႃႈ ၵူႈၵေႃႉၵူႈၵူၼ်းၼေႃႈ။ မီးယူႇလၢႆလၢႆၸၢဝ်းၶိူဝ်းၼႆၶႃႈၼေႃႈ ႁၢင်ႈလီတႄႉတႄႉၶႃႈ။ ၵူၼ်းတႆးႁဝ်းၶႃႈၼေႃႈ။ ဢၼ်ၼႆႉၵေႃႈ ပီႈၼွင်ႉတႆးလူင်ႁဝ်းၼႆၶႃႈၼေႃႈ။ ဢၼ်ႁဝ်းၶႃႈၵူႈၵေႃႉ ပဵၼ်တႆးႁဝ်းၵူႈၵေႃႉ ၼႆႉပဵၼ်တႆးလူင်ၶႃႈ။ ႁဝ်းၶႃႈပီႈၼွင်ႉတင်းသဵင်ႈၼႆႉၵေႃႈ ပဵၼ်တႆးလူင်ၼႆၶႃႈၼေႃႈ။ မၼ်းၵေႃႈပဵၼ်တႆး ဢမ်ႇဝႃႈၸၢဝ်းၶိူဝ်းလႂ် ဢမ်ႇဝႃႈတႆးယႃႇ ၵူမ်ႈတွင်ႉၵၼ်မူတ်းၼႆၶႃႈၼေႃႈ။ ႁဝ်းၶႃႈမႃးယူႇၽႅၼ်ႇလိၼ်ဢၼ်လဵဝ်ၵၼ်ၼႆၵေႃႈ ႁဝ်းၶႃႈၵေႃႈပဵၼ်ပီႈၼွင်ႉၵၼ်မူတ်းမူတ်းၼႆၶႃႈ။ ၼႆႉပဵၼ်ပီႈၼွင်ႉၸၢဝ်းၶိူဝ်းတႆးလူင်ႁဝ်းၶႃႈ။ ၵႂႃႇၼႆႉၼႆ ပီႈၼွင်ႉၶႃႈ တေလႆႈႁၼ်ထႅင်ႈ ၼႆႉပီႈၼွင်ႉၸၢဝ်းၶိူဝ်း သိပ်းသွင်ပၼ်းၼႃးၼႆၶႃႈၼေႃႈ။ ၼႆႉတႆးတင်းမိူင်းၸိၼ်းပုၼ်ႉၶႃႈၼေႃႈ။ ၼႆႉ တင်းမိူင်းၸိၼ်းၼႆႉ တေလႆႈႁၼ်ၼမ်ၼႆပိူၼ်ႈ ၵူၺ်းၵႃႈ တီႈႁိူၼ်းၼႆႉၼႃႇၶႃႈၵေႃႈ ပိူၼ်ႈၵေႃႈ ပီႈၼွင်ႉမႃးသွင်ၵေႃႉ ၵေႃႉႁႂ်ႈယူႇမႃးသွင်ၵေႃႉၼႆၶႃႈၼေႃႈ။ မီးယူႇယဝ်ႉ။